မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ဢၼ်လီသူၼ်ၸႂ်သေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းဢိၼ်ႇတူဝ်ႇၼီးသျႃး ၸတ်းႁဵတ်းပၢင်ပၼ်ပိုၼ်ႉႁူႉ တႃႇလွင်ႈႁၵ်ႉသႃသိင်ႇဝႅတ်ႉလွမ်ႉ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းၸၢႆးၵေႃႉၼိုင်ႈ ၺႃးယိုဝ်းတၢႆ တီႈဝဵင်းတႃႈၶီႈလဵၵ်း။ ႁူဝ်ၶေႃႈၶၢဝ်ႇထီႉသၢမ် ယွၼ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ ၵူၼ်းမိူင်းလူႉတၢႆ 50 ပၢႆ ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မိူင်းဢိၼ်ႇတူဝ်ႇၼီးသျႃး ၸတ်းႁဵတ်းပၢင်ပၼ်ပိုၼ်ႉႁူႉ တႃႇလွင်ႈႁၵ်ႉသႃသိင်ႇဝႅတ်ႉလွမ်ႉ ၼႆၸွမ်းၵၼ်ၶႃႈ။ မိူင်းဢိၼ်ႇတူဝ်ႇၼီးသျႃး ဢဝ်ယုၵ်ႉယၵ်ႉ တဝ်ႈပလၢတ်ႉသတိၵ်ႉ ႁဵတ်းပဵၼ်ႁိူဝ်းသေ ပၼ်ႇလဵပ်ႈၼႂ်းမႄႈၼမ်ႉ ထီႇတီႇဝူင်း ဢၼ်လႆလတ်းၵၢင်ဝဵင်းလူင် ၸႃႇၵႃႇတႃႇၼိူဝ်လႄႈ ၸႃႇၵႃႇတႃႇတႂ်ႈဝႆႉ ၼႆၶႃႈဢေႃႈ။ ယိူင်းဢၢၼ်းတႃႇပၼ်ပိုၼ်ႉႁူႉ လွင်ႈႁၵ်ႉသႃသိင်ႇဝႅတ်ႉလွမ်ႉ ဝႃႈၼႆၶႃႈ။ ႁိူဝ်းဢၼ်ဢဝ်ယုၵ်ႉယၵ်ႉ တဝ်ႈပလၢတ်ႉသတိၵ်ႉသေ ၶူင်သၢင်ႈႁဵတ်းဝႆႉၼၼ်ႉ မၢင်ဢၼ်ပဵၼ်ႁၢင်ႈတူဝ်သတ်းလူတ်ႉၵႃး ႁူၼ်ႁၢင်ႈၵူၼ်းၸိုဝ်ႈလိုဝ်းလင် ၼႂ်းမိူင်းလႄႈ ႁၢင်ႈႁိူၼ်းတိုၵ်းလူင် ၸိူဝ်းၼႆႉ ၸတ်းႁဵတ်းၵႂႃႇ မိူဝ်ႈႁၢင်လိူၼ်သႅပ်ႇထႅမ်ႇပႃႇ ပူၼ်ႉမႃး ယိူင်းဢၢၼ်းပၢင်ပွႆး တႃႇပၼ်ပိုၼ်ႉႁူႉ ၼင်ႇႁိုဝ် မႄႈၼမ်ႉမိူင်းဢိၼ်ႇတူဝ်ႇၼီးသျႃး တေၵၢင်းယၢၼ်လွင်ႈဝူၺ်ႇႁၢင်ႈ ၼႆၶႃႈဢေႃႈ။ ၸုမ်းႁၵ်ႉသႃမႄႈၼမ်ႉ ၵူႈမိူင်းမိူင်း လၢတ်ႈဝႃႈ လႆႈဢဝ်ယုၵ်ႉယၵ်ႉ ၼႂ်းမႄႈၼမ်ႉထီႇတီႇဝူင်း ဢွၵ်ႇပႅတ်ႈ 7000 တၼ်ႇ ယူႇၵူႈဝၼ်း ဝႃႈၼႆၶႃႈဢေႃႈ။ လွင်ႈႁဵတ်းႁႂ်ႈမႄႈၼမ်ႉမူတ်းသႂ်ၼႆႉ လမ်ႇလွင်ႈတႃႇတူဝ်မီးၸႂ်တင်းသဵင်ႈ တေလိပ်းၶီသၢႆၸႂ်ၵႂႃႇ မိူဝ်းၼႃႈၶၢဝ်းယၢဝ်း တႃႇတေႁႄႉၵင်ႈ လွင်ႈၼမ်ႉထူမ်ႈၼမ်ႉၼွင်းလႄႈ ၼင်ႇႁိုဝ်တေဢမ်ႇပႅတ်ႈယုၵ်ႉယၵ်ႉသႂ်ႇၼႂ်းၼမ်ႉၸိူဝ်းၼႆႉ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢဝ်မႃးတီႈ ၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵူၼ်းၸၢႆးၵေႃႉၼိုင်ႈ ၺႃးယိုဝ်းတၢႆ တီႈဝဵင်းတႃႈၶီႈလဵၵ်း ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ၶမ်ႈ 9 မူင်းၶိုင်ႈ ၵူၼ်းၸၢႆးၵေႃႉၼိုင်ႈ ၺႃးၵူၼ်းဢမ်ႇႁူႉၽၢႆႇသွင်ၵေႃႉ မႃးယိုဝ်းၼႂ်းၸႄႈဝဵင်းတႃႈၶီႈလဵၵ်း မၢတ်ႇၸဵပ်းႁၢဝ်ႈႁႅင်းသေ လူႉတၢႆၵႂႃႇတီႈႁူင်းယႃ ၼႆၶႃႈဢေႃႈ။ ၵေႃႉၺႃးယိုဝ်းၼၼ်ႉ ပဵၼ်ၸၢႆးဢွင်ႇၶမ်း ဢႃႇယု 35 ပီ ယူႇၼႂ်းပွၵ်ႉသၼ်သၢႆးၵႃႉ ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ၼႆဢေႃႈ။ ဝၼ်းၼၼ်ႉ ၵၢင်ၶမ်ႈ ၽွင်းမၼ်းၸၢႆး ပွၵ်ႈမိူဝ်းထိုင်ၼႃႈႁိူၼ်း ၼႂ်းပွၵ်ႉသၼ်သၢႆးၵႃႉ ဝဵင်းတႃႈၶီႈလဵၵ်းၼၼ်ႉ မီးၵူၼ်းၸၢႆးသွင်ၵေႃႉ လုၵ်ႉၼႂ်းၵႃးသီလမ် ဢွၵ်ႇမႃးသေ လၢၵ်ႈၵွင်ႈယိုဝ်းမၼ်းၸၢႆး ဢမ်ႇယွမ်းႁႃႈၵမ်း မၢတ်ႇၸဵပ်းတီႈႁူဝ်လႄႈ ၵွင်ႈလင်ႁၢဝ်ႈႁႅင်း ၼႆၶႃႈဢေႃႈ။ ၸုမ်းၸွႆႈထႅမ်တူင်ႇဝူင်းၵူၼ်း ၼႂ်းပိုၼ်ႉတီႈ လႆႈႁၢမ်သူင်ႇဝႆႉတီႈႁူင်းယႃလူင်ၵူၼ်းမိူင်း ဝဵင်းတႃႈၶီႈလဵၵ်း ၶမ်ႈၶိုၼ်းၼၼ်ႉၵမ်းလဵဝ်။ ၵူၺ်းၵႃႈ မၢတ်ႇၸဵပ်းလိူတ်ႈဢွၵ်ႇၼမ်ႁႅင်းလႄႈ ထိုင်မႃးဝၼ်းထီႉ 9 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉ ယၢမ်းၵၢင်ၼႂ် မၼ်းၸၢႆးလူႉတၢႆၵႂႃႇ လႆႈႁူႉၼင်ႇၼႆၶႃႈဢေႃႈ။ ၵူၼ်းမႃးယိုဝ်းၼၼ်ႉ ပဵၼ်ၽႂ် ယွၼ်ႉသင်လႄႈ မႃးယိုဝ်း ဢၼ်ဝႃႈၼၼ်ႉတႄႉ ဢမ်ႇပႆႇမီးၽႂ်ယိုၼ်ယၼ်လႆႈ ၼႆၶႃႈ။ ဝဵင်းတႃႈၶီႈလဵၵ်းၼႆႉ ၸွမ်းၼင်ႇပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ်လႄႈ ၵူၼ်းမိူင်းတၢင်ႇတီႈသီႇလႅၼ် မႃးယူႇသဝ်းၼမ် ပၢင်တေႃႇလွင်းယႃႈမဝ်းၵမ်လႄႈ ဢွင်ႈတီႈလိၼ် ၵဵမ်းၼိူဝ်ဢွၼ်ႊလၢႆႊၵေႃႈမီးၼမ်။ လိူဝ်ၼၼ်ႉ ၵူၼ်းယိပ်းၵွင်ႈ ယိပ်းမိတ်ႈ ယိပ်းလႅဝ်း ပႂ်ႉၸူၼ်ႁဵတ်းႁၢႆႉၶႃႈႁႅမ်တၢႆၵေႃႈမီးၼမ်လိူင်ႇ ယူႇတီႈၸဝ်ႈၼႃႈတီႈပလိၵ်ႈသိုၵ်းမၢၼ်ႈၶဝ် ဢမ်ႇဢဝ်ပုၼ်ႈၽွၼ်းပၼ်ႁႂ်ႈထိုင်တီႈလႆႈ ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽူႈတွႆႇႁွၵ်ႈၶဝ် တႅမ်ႈတၢင်ႇမိူၼ်ၵၼ်ၶႃႈဢေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ ၵူၼ်းမိူင်းလူႉတၢႆ 50 ပၢႆ ၼႆၸွမ်းၵၼ်ၶႃႈ။ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ဢဝ်ၶိူင်ႈၵွင်ႈၵၢင်ႇလူင် ယိုဝ်းသႂ်ႇဢွင်ႈတီႈၵူၼ်းမိူင်းယူႇသဝ်းလႄႈ ၼႂ်းၶၢဝ်းတၢင်းဝူင်ႈလဵဝ် ၵူၼ်းမိူင်းလူႉတၢႆထိုင် 50 ၵေႃႉၼႆ လႆႈႁၼ်ၸုမ်း AAPP ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ဝၼ်းဢွၵ်ႇဝႃႇပူၼ်ႉမႃးၼႆႉ လိူၼ် 11 မူၼ်းၼၼ်ႉ သိုၵ်းမၢၼ်ႈၸင်ႇဢဝ်ႁိူဝ်းမိၼ်သေ မႃးပွႆႇမၢၵ်ႇသႂ်ႇတီႈဝၢၼ်ႈပူႇတူဝ်ႇ ဝဵင်းၶျွင်းဢူး ဢၼ်မီးၼႂ်းတိူင်းၸႄႈၵႅင်းၼၼ်ႉလႄႈ မီးၵူၼ်းလူႉတၢႆ 20 ပၢႆ ၼႂ်း 20 ၵေႃႉၼႆႉ လုၵ်ႈဢွၼ်ႇၵေႃႈ လူႉတၢႆပႃး ၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈဢဝ်ၶိူင်ႈၵွင်ႈလူင်ယိုဝ်းလႄႈ မၢၵ်ႇမႃးတိူဝ်ႉသႂ်ႇတီႈၵျွင်းဢွင်ႇမႄႉၶျၢမ်းမႄႉ ၼႂ်းဝဵင်းသူၺ်ႇပူဝ်ႇ တိူင်းၸႄႈၵႅင်းၼၼ်ႉလႄႈ ၸဝ်ႈသင်ႇၶႃႇလႆႈလူႉလွၼ်ႇၵႂႃႇသီႇပႃး ၼႆၶႃႈ။ ၸွမ်းၼင်ႇၽၢႆႇပွင်ၶၢဝ်ႇ ၸုမ်းသိုၵ်းတဢၢင်း PSLF TNLA ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 2 ၼၼ်ႉ ၼႂ်းၼမ်ႉတူႈၼႆႉ ယွၼ်ႉသိုၵ်းမၢၼ်ႈဢဝ်မၢၵ်ႇပွႆႇလႄႈ ၵူၼ်းမိူင်းလႆႈလူႉတၢႆၵႂႃႇသီႇၵေႃႉ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 10 ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈဝဵင်းၼမ်ႉသၼ်ႇ ၼႂ်းမိူင်းတႆးပွတ်းႁွင်ႇလႄႈ မီးလုၵ်ႈဢွၼ်ႇလူႉတၢႆသွင်ၵေႃႉမိူၼ်ၵၼ် ၼႆၶႃႈ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 10 ပီ 2025 သမ်ႉ မီးၵၢၼ်ဢဝ်မၢၵ်ႇမႃးပွႆႇသႂ်ႇတီႈ ၼႂ်းၸႄႈဝဵင်းမိူင်းလူင်ပႃးထႅင်ႈလႄႈ ၵူၼ်းမိူင်းလူႉတၢႆၵႂႃႇ 10 ၵေႃႉ။ ၸွမ်းၼင်ႇၵူၼ်းႁဵတ်းၵၢၼ်ၵႅတ်ႇၶႄသုၼ်ႇၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၶဝ်တႄႉ ပိုၼ်ၽၢဝ်ႇဝႆႉဝႃႈ တင်ႈတႄႇဝၼ်းထီႉ 1 10 လိူၼ် 2025 ထိုင်ဝၼ်းထီႉ 7 10 လိူၼ် 2025 ၶၢဝ်းတၢင်း 7 ဝၼ်းၵူၺ်း ယွၼ်ႉၶွင်ႇသီႇသိုၵ်းမၢၼ်ႈသေ ၵူၼ်းမိူင်းလႆႈလူႉတၢႆၵႂႃႇ မီးထိုင် 50 ၵေႃႉ ၼႆၶႃႈဢေႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃး ၼႂ်းၶၢဝ်းတၢင်း 4 ပီပၢႆၼႆႉ ၵူၼ်းမိူင်းလႆႈတၢႆယွၼ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ မီးၵႂႃႇ 7360 ၵေႃႉ။ သဵၼ်ႈမၢႆဢၼ်ၸုမ်း AAPP ၵဵပ်းဝႆႉၼႆႉ ပဵၼ်သဵၼ်ႈမၢႆဢၼ်တၢဝ်းထိုင်သေ ၵဵပ်းတွမ်ဝႆႉၵူၺ်းလႄႈ သဵၼ်ႈမၢႆဢၼ်ၵဵပ်းဝႆႉၼႆႉ ၸၢင်ႈပိူင်ႈၵၼ်တင်းၼႂ်းပိုၼ်ႉတီႈၵူၼ်းမိူင်း လႆႈတၢႆၵႂႃႇသေ ဢမ်ႇတၼ်းႁၼ်ၶႃႈတူဝ်ၼၼ်ႉယူႇၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈသိမ်းမိူင်းၼႆႉ ပိုၼ်ၽၢဝ်ႇတေႁဵတ်းပၢင်လိူၵ်ႈတင်ႈ ၼႂ်းလိူၼ်တီႇသႅမ်ႇပႃႇ 2025 ၼႆႉသေတႃႉ ထႅင်ႈၽၢႆႇၼိုင်ႈၵေႃႈ တႃႇတေႁူပ်ႉသိမ်းဢဝ်လႆႈၶိုၼ်း ဝဵင်းဢၼ်ယူႇတႂ်ႈၵၢၼ်ၵုမ်းၵမ် ၸုမ်းသိုၵ်းလုၵ်ႉၽိုၼ်ႉ ၸုမ်းသိုၵ်းတဢၢင်း TNLA ၼၼ်ႉၵေႃႈ မီးၵၢၼ်ဢဝ်ႁိူဝ်းမိၼ် ပွႆႇမၢၵ်ႇဢမ်ႇထၢတ်ႇလႄႈ ၵူၼ်းမိူင်းလူႉတၢႆ မၢတ်ႇၸဵပ်းတင်းၼမ်။ လိူဝ်ၼၼ်ႉၵေႃႈ ဝတ်ႉၵျွင်း ႁူင်းႁဵၼ်း ႁိူၼ်းယေးၵူၼ်းမိူင်းလႄႈ တိူၵ်ႈႁႆႈလွၵ်းၼႃးၸိူဝ်းၼႆႉ လူႉသုမ်းၵႂႃႇတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ တိုၼ်းသုတ်းမႃး ယွၼ်းသူးဝႃႈ ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်သွင်ပိူင် လွတ်ႈၽေးလွတ်ႈလၢၼ်သေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။